မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈလႅၼ်လိၼ် ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်း ၸုမ်းလုၵ်ႉၽိုၼ်ႉၼႆႉၵေႃႈ ယင်းတိုၵ်ႉသိုပ်ႇပဵၼ်ယူႇႁၢဝ်ႈႁႅင်း။ လႆႈႁူႉဝႃႈ မၢၵ်ႇၼႆႉတူၵ်းမႃးတၢင်းၾၢႆႇမိူင်းထႆး မီးၵူၼ်းလႆႈႁပ်ႉၸဵပ်းမၢတ်ႇၵႂႃႇ ပဵၼ်လၢႆၵေႃႉ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 4 မူင်းပၢႆၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆး လွင်ႈၶဵင်ႈၶႅင် တၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ်ၼႆႉ တေလႆႈဝႃႈတိူဝ်းႁၢဝ်ႈႁႅင်းမႃးၼႆၼေႃႈ။ လႆႈႁူႉဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ မီးဝႆႉပႃးၶိူင်ႈၵွင်ႈၵၢင်ႇလူင်သေၵေႃႈ ၶဝ်ႈပိုတ်းတိုၵ်းသႂ်ႇ ၸုမ်းသိုၵ်းယၢင်းၽိူၵ်ႇ KNU ၶဝ်ၼႆဢေႃႈ။ ပၢင်တိုၵ်းၶဝ်ၼႆႉတႄႉၵေႃႈ ပဵၼ်တီႈႁိမ်းႁွမ်းဝၢၼ်ႈၽႃလူး လႄႈ ဝၢၼ်ႈမိၼ်းလပၢၼ်ႇ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇၶႃႈ။ ဢၼ်တေႃႇၼႃႈၵၼ်တင်းမိူင်းထႆး တီႈမူႇဝၢၼ်ႈမႄႈၵူၼ်းၵဵၼ်း မူႇတီႈ 1 ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၶႃႈ။ တင်းသွင်ၾၢႆႇၼႆႉၵေႃႈ မီးလွင်ႈပိုတ်းတိုၵ်းၵၼ်ႁႅင်းၶႃႈ။ ပၢင်တိုၵ်းၼႆႉ ယူႇႁၢင်ႇၵႆၵၼ်တင်းလႅၼ်လိၼ် မွၵ်ႈ 1 ထိုင် 3 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ဢိင်ၼိူဝ်တင်းသွင်ၾၢႆႇၼႆႉ မီးလွင်ႈပိုတ်းတိုၵ်းၵၼ်ၵႂႃႇတိုၵ်းၵၼ်မႃးလႄႈၼႆ လႆႈႁူႉဝႃႈ သဵင်ၵွင်ႈသဵင်ႁၢင်ႈၼႆႉ သမ်ႉပေႃးလင်လူင်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မၢၵ်ႇၵွင်ႈဝႃႈသင်ဝႃႈၸိူင်ႉၼႆၼႆႉ မၼ်းတူၵ်းၶဝ်ႈမႃးတၢင်းၾင်ႇမိူင်းထႆး တီႈဝၢၼ်ႈႁူၺ်ႈမႁႃႇဝူင်းၶႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢွၼ်ၵၼ်လႅၼ်ႈပၢႆႈၵႂႃႇယူႇတီႈလွတ်ႈၽေး။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵူတ်ႇထတ်းႁူပ်ႉထူပ်းႁၼ်ဝႃႈ မီးႁိူၼ်းၾၢႆႇတၢင်းမိူင်းထႆးၼႆႉၶႃႈၼႃႇ ၺႃးၸၢၵ်ႈမၢၵ်ႇၼႆႉ ႁူၵ်းလင်ၼႆဢေႃႈ။ ပေႃးယဝ်ႉၵေႃႈ မီးၵူၼ်းဢၼ်လႆႈႁပ်ႉၸဵပ်းမၢတ်ႇၼႆႉ မွၵ်ႈႁူၵ်းၵေႃႉၶႃႈ။ ပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ႁႃႈၵေႃႉ လႄႈ ၵူၼ်းထႆးၼိုင်ႈၵေႃႉ ၼႂ်းၼၼ်ႉမီးပႃးလုၵ်ႈဢွၼ်ႇသၢမ်ၵေႃႉၼႆၶႃႈ။ တၢင်းၾၢႆႇသိုၵ်းထႆးၼႆႉၵေႃႈ လႆႈမီးလွင်ႈယိုဝ်း ၶဝ်ႁွင်ႉဝႃႈ မၢၵ်ႇၵႂၢၼ်းၼႆၶႃႈၼႃႇ ပိူဝ်ႈတႃႇပၼ်ၾၢင်ႉတိူၼ်းၵႂႃႇတၢင်းၾင်ႇမိူင်းႁူမ်ႈတုမ်သေၵေႃႈ ပၵ်းတႃပႂ်ႉတူၺ်းယူႇတၢင်းပွတ်းတွၼ်ႈလႅၼ်လိၼ် ပိူဝ်ႈတႃႇဢဝ်ႁူမ်ႇလူမ်ႈပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၼေႃႈ။ တေလႆႈဝႃႈ သၢႆငၢႆငဝ်းလၢႆးပၢင်တိုၵ်းတၢင်းပွတ်းတွၼ်ႈၼၼ်ႉၵေႃႈ တေႃႇထိုင်မိူဝ်ႈလဵဝ် ပႆႇယဵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပၢင်တိုၵ်းၶဝ်ၼႆႉၵေႃႈ ပဵၼ်မႃးႁိုင်ယဝ်ႉၶႃႈၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်းၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ဢုပ်ႇဢူဝ်းၵၼ်မႃးလႆႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူင်ႉၼႆၼႆၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၵၢင်ၼႂ်ၶႃႈ။ ပီႈၼွင်ႉၶႃႈ တိုၼ်ႇၵၼ်လၢႆမူင်းၶႃႈၼႄႇ ယွၼ်းထၢမ်ဢိတ်းၼိုင်ႈၶႃႈ။ ပီႈႁဝ်းၶႃႈ တႅမ်ႈမႃး ၵႂၢႆးဢိူၺ် ဝႃႈမႂ်းတေလႆႈႁႆႈႁႃႉ တေလႆႈၶူဝ်ႁိုဝ် မၢင်ၽဝ်ႇသင်ၵႂၢႆးမေႃလၢတ်ႈၵႂၢမ်းၼႆ မၼ်းတေလၢတ်ႈဝႃႈ ၵွပ်ႈၽႂ်လႄႈ ႁဵတ်းႁႂ်ႈပေႃးလႆႈၶိုၼ်းမႃးၸႂ်ႉၵႂၢႆးၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ဢူဝ်းႁူဝ်း ယိၼ်းၸူမ်းၼမ်ၼမ်ၶႃႈၼႃႇ တီႈလၢတ်ႈမႃးၸိူင်ႉၼႆၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ မၢင်ပွၵ်ႈမႃး မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈဝႃႈ သၢႆငၢႆငဝ်းလၢႆးပဵၼ်ႁိုဝ်ၼႆ ဢၼ်ၸိူင်ႉၼင်ႇဢၼ်ပီႈႁဝ်းၶႃႈလၢတ်ႈမႃးၼႆႉၵေႃႈ မၼ်းၵေႃႈပဵၼ်ၸိူင်ႉၼၼ်တႄႉၼင်ႇၵဝ်ႇၶႃႈၼေႃႈ။ ႁဵတ်းသင်ၼႆ ဢမ်ႇၸႂ်ႈၶႃႈ မိူဝ်ႈလဵဝ်ၼႆႉ ၶႃႈၼမ်ႉမၼ်းၵႃႈ ၼမ်ႉမၼ်းၵပ်းၵိၼ်းၼႆၶႃႈၼေႃႈ။ ပေႃးဝႃႈပိူၼ်ႈဝၢႆႇၸူးၵႂၢႆးၼႆၶႃႈၼေႃႈ ၸဝ်ႈၵႂၢႆးတႄႉၵေႃႈ တေၸူမ်းယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ၵႂၢႆးၼႆႉၵေႃႈ တေတိူဝ်းလႆႈႁဵတ်းၵၢၼ်ၼၵ်းၵၢၼ်ၼႃ ထႅင်ႈယဝ်ႉ ႁဵတ်းၼႆၼေႃႈ။ တေလႆႈႁႆႈႁႃႉ တေလႆႈၶူဝ်ႁႃႉ သမ်ႉဢမ်ႇႁူႉယဝ်ႉ ႁဵတ်းၼႆၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶၼ်ၼမ်ႉမၼ်းၸၢၵ်ႈတီႈၼွင်ပိင် 1 လီႇတႃႇၼႆႉ 18,000 ၶႃႈ။ ဢူဝ်းႁူဝ်း တေလႆႈဝႃႈၵႃႈတႄႉၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ မိၼ်းဢွင်ႇလၢႆႇ ႁဵတ်းဢဝ်ႁင်းၵူၺ်းမၼ်း ၵူႈလွင်ႈလွင်ႈ မၼ်းတိုၼ်းပဵၼ်ယဝ်ႉၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ၶၢဝ်ႇငၢဝ်းၼႂ်းမိူင်းႁူမ်ႈတုမ် ႁဵတ်းၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢႃႇၼႃႇဢၼ်ဝႃႈၼႆႉ ဢမ်ႇငၢႆႈၼေႃႈ ၼႆၼေႃႈ။ ၼၼ်ႉယဝ်ႉၶႃႈ ဢလူဝ်ႇဝႆႉ ပေႃးဝႃႈႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းဝႆႉလွင်ႈဢႃႇၼႃႇၼႆႉၼႄႇ မၢင်ၵေႃႉၼႆႉ ပိူၼ်ႈၵေႃႈ ၶတ်းၸႂ်ႁဵတ်းၵူႈလၢႆးတၢင်းၶႃႈၼေႃႈ။ ၼင်ႇႁိုဝ်သမ်ႉပေႃးတေပဵၼ်မႃးၵူၼ်းတီႈဢၼ်မီးဢႃႇၼႃႇ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သၢၼ်မိုဝ်းယွင်ႈၵူၼ်ႈတူဝ်ၸဝ်ႈၵဝ်ႇသေ ၶိုၼ်ႈတိၵ်းတိၵ်းယဝ်ႉၼေႃႈ ၵူၼ်းၵမ်ႈၽွင်ႈၼႆႉၼႆဝႃႈ။ ဢေႃႈၶႃႈ ၼွင်ႉၶမ်းသႃႁဝ်းၶႃႈ ပၼ်တၢင်းႁၼ်ထိုင်မႃးၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈဢွင်ႇလႃႉၶႃႈၼေႃႈ တႅမ်ႈမႃး မိူင်းတႄႉမူဝ်းယူႇၶႃႈ ၾူၼ်တႄႉပႆႇမႃးၶႃႈ ယူႇမိူင်းတႆးသေထွမ်ႇယူႇၶႃႈ ပွတ်းႁွင်ႇၶႃႈၼႆၼေႃႈ။ ဢေႃႈၶႃႈ ၵေႃႈ ပေႃးဝႃႈၾူၼ်တူၵ်းပၼ်ႁႄဢိတ်းၼိုင်ႈၼႆၵေႃႈ တေၶႅၼ်းယူႇၶႃႈၼေႃႈ။ မၼ်းတေလႆႈၵႄႈလွင်ႈၶွင်ႉၶမ် ဢၢႆၵွင်ႉဢၢႆၵႂၼ်းမိူင်းမူဝ်းၼႆႉဢိတ်းၼိုင်ႈ ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ ၼႂ်းပီၼႆႉၼႆႉၶႃႈၼႃႇ တၢင်းႁွၼ်ႉမႆႈၼႆႉ တေၸၢင်ႈသုင်ထိုင် 60 တီႇၵရီႇသႄႇလ်သီႇယတ်ႉၼႆၶႃႈဝႃႈၼႆ။ ဢူဝ်းႁူဝ်း ဢၼ်ၼႆႉၵေႃႈ ပဵၼ်လွင်ႈတီႈလီတူၵ်းၸႂ်ၶႃႈၼႃႇ။ ယွၼ်ႉဝႃႈ ပေႃးဝႃႈမၼ်းမႆႈ 30 ပၢႆၸိူင်ႉၼႆၵူၺ်း သမ်ႉပေႃးၶၢၼ်ၸႂ်ၼႃႇၼေႃႈ ၸွင်ႇဝႃႈၼၼ်ၶႃႈ။ ပေႃးဝႃႈထိုင် 50-60 ၼႆတႄႉ ဢလူဝ်း တေဝႃႈႁိုဝ် တေမိူၼ်ႁိုဝ်ၵေႃႈဢမ်ႇႁူႉၶႃႈၼႃႇ။ တွၼ်ႈတႃႇႁိူၼ်းတီႈဢၼ်မီးဝႆႉဢႄးၵွၼ်းၼႆတႄႉၵေႃႈ ၶႅၼ်းယူႇၼႃႇ။ ယဝ်ႉၵေႃႈ တွၼ်ႈတႃႇပီႈၼွင်ႉၶႃႈ တီႈယူႇၸွမ်းဝၢၼ်ႈ ယူႇၸမ်ၵႄႈၼမ်ႉမႄႈၼမ်ႉၼႆၵေႃႈ ၶႅၼ်းယူႇမိူၼ်ၵၼ်ၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈဢၼ်ယူႇၼႂ်းဝဵင်း ယဝ်ႉၵေႃႈဢမ်ႇမီးဢႄးၼႆတႄႉ ဢလူဝ်း မိူင်းၵူၼ်းၼွင်ၼႆႉ ပဵၼ်ၸႂ်ဝႃႈ။ ယဝ်ႉၵေႃႈ တွၼ်ႈတႃႇပီႈၼွင်ႉဢၼ်ယူႇၸွမ်းၶႅမ်ႉၼႆႉ ၶႅၼ်းၶၢၼ်ၸႂ်ၶႃႈၼႃႇ။ ဢၼ်ၶႅမ်ႉၼႆႉ ၵႂၢမ်းတႆးႁဝ်းတေႁွင်ႉဝႃႈၸိူင်ႉႁိုဝ် သုမ်ႉတီႈလိုဝ်ႈၵူၼ်းႁဵတ်းၵၢၼ်ၸူဝ်ႈၶၢဝ်းၼႆၶႃႈယဝ်ႉၼေႃႈ။ မၢင်တီႈၼႆႉ ပိူၼ်ႈဢဝ်လဵၵ်းမႃးႁဵတ်းၼေႃႈ ဢၼ်မုင်းမၼ်းၵေႃႈပဵၼ်လဵၵ်းၽိူၵ်ႇ ဢၼ်ၵၢင်မၼ်းၵေႃႈပဵၼ်လဵၵ်းၽိူၵ်ႇၼႆႉ ပီႈၼွင်ႉၶႃႈ တူၺ်းလူး။ ပေႃးဝႃႈၶၢဝ်းႁွၼ်ႉမႆႈၼႆႉၼႃႇ ဢလူဝ်း မၼ်းတေမႆႈတၢၼ်ႇႁိုဝ်ၼႆႉ မိူင်းၵူၼ်းလူင်ၼႆႉ သမ်ႉဢမ်ႇႁူႉတေလႆႈဝႃႈႁိုဝ်ၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တၢင်းပွတ်းၸၢၼ်း လႅတ်ႇမႆႈႁႅင်းၵႅမ်ယဝ်ႉၶႃႈ ယူႇယၢပ်ႇတႄႉၶႃႈၼႆ။ မႅၼ်ႈဢေႃႈ ဢၼ်ၼႆႉပွင်ႇၸႂ်ဢေႃႈ ႁႅင်းၼႆ ၶၢဝ်းသႂ်ႇမၢၵ်ႇႁွမ်ၵေႃႈ ယၢမ်ႈတူဝ်ထူပ်းမႃးၶႃႈ။ ပေႃးဝႃႈထိုင်ၶိင်ႇၶၢဝ်းႁွၼ်ႉမႆႈမႆႈလႄႈ ဢလူဝ်း မၼ်းႁွၼ်ႉႁွၼ်ႉ ႁိူဝ်ႇၼႆႉ သမ်ႉပေႃးလႆလူင်း လႆလူင်း လႆလူင်း ႁဵတ်းၸိူင်ႉၼႆၼႃႇ။ ပေႃးဝႃႈဢမ်ႇမီးဢႄးၼႆၼႆႉ မၼ်းၶၢၼ်ၸႂ်ၼႃႇတႄႉဢေႃႈ။ ၶႃႈၵေႃႈ ဢမ်ႇမီးဢႄးၵွၼ်းၶႃႈၼႃႇ မိူဝ်ႈၵူႈပွၵ်ႈၼႆႉၶႃႈ မိူဝ်ႈၽွင်းတီႈၶိင်ႇၶၢဝ်းႁွၼ်ႉမႆႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈပိုတ်ႇၽတ်ႉလူမ်းၼႆၵေႃႈ ၽတ်ႉလူမ်းၵေႃႈ မၼ်းဢမ်ႇပဵၼ်လူမ်းဢုၼ်ႇလူမ်းမႆႈ ၸွင်ႇဝႃႈၼၼ်ႁႃႉ သမ်ႉဢမ်ႇႁူႉတေလႆႈဝႃႈႁိုဝ်ၼႆၼေႃႈ။ မႃးထႅင်ႈၶႃႈ ၼမ်ႉမၼ်းၵႃလိၵူၼ်ႁဵင်ၼႆႉ 1 လိတ်ႉတႃႇၼႆႉ 10,000 ယဝ်ႉၶႃႈ။ ဢူဝ်းႁူဝ်း ပဵၼ်ၸႂ်ပဵၼ်ၶေႃးၶႃႈၼေႃႈ ၶၼ်ၼမ်ႉမၼ်း။ ပေႃးႁဝ်းမႃးတူၺ်း သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင်ၵေႃႈ ၸွင်ႇပိူၼ်ႈတေဢုပ်ႇၵၼ်လႆႈၵေႃႈ ဢမ်ႇႁူႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇတီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ ၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉတႄႉ မိူၼ်ပၢၼ်မႄႈထဝ်ႈပေႃႈထဝ်ႈႁဝ်းယဝ်ႉၶႃႈယူႇၼေႃႈ ၼႆၼေႃႈ။ ၼၼ်ႉယဝ်ႉၶႃႈ ၸၢင်ႈပဵၼ်လႆႈၶႃႈဢေႃႈ။ ပေႃးဝႃႈမႃးတူၺ်း မိူၼ်ၸိူင်ႉၼင်ႇပၢၼ်မိူဝ်ႈၵူႈပွၵ်ႈၼႆႉ မိူဝ်ႈလဵဝ်ၼႆႉၶႃႈၼႃႇ ၵူၼ်းဢၼ်ယူႇၼႂ်းဝဵင်းဝႃႈသင်ဝႃႈၸိူင်ႉၼႆ မၢင်ၵေႃႉၼႆႉ ပိူၼ်ႈၶိုၼ်းၶွႆၶိုၼ်းၵူၼ်းတီႈဢၼ်ယူႇၸွမ်းဝၢၼ်ႈၼႃႇ။ မိူၼ်ၸိူင်ႉဝႃႈ ယူႇတီႈဝၢၼ်ႈႁေၼေႃႈ မီးႁိူၼ်းဢွၼ်ႇ ႁိူၼ်းၼႆႉၵေႃႈ မၼ်းၵေႃႈဢမ်ႇတၢပ်ႈလူဝ်ႇလႆႈပဵၼ်ႁိူၼ်းယႂ်ႇႁိူၼ်းလူင်ဢီႈသင်ၶႃႈၼေႃႈ။ မီးႁွင်ႈၼွၼ်း မီးႁွင်ႈသိုင်ႇၾႆး ပေႃးယူႇပေႃးၵိၼ်ၸိူင်ႉၼႆၼေႃႈ။ ယဝ်ႉၵေႃႈ ၽုၵ်ႇၽၵ်းၽုၵ်ႇယိူဝ်ႈႁေ လဵင်ႉၵႆႇလဵင်ႉမူႁေၼႆႉၵေႃႈ ၵျေႃႇယဝ်ႉၼေႃႈ။ ပဵၼ်သမ်ႉဝႃႈ ၼမ်ႉမၼ်းဢမ်ႇမီးၶႃႈၼေႃႈ ၵူၼ်းၵႃႉဢမ်ႇမႃးၼႆႉ မၼ်းၵေႃႈဢမ်ႇပေႃးလႆႈမႆႈၸႂ်ၵႃႈႁိုဝ်ၼေႃႈ။ မီးၼမ်ႉမီႇၼမ်ႉမၼ်း ယၢင်ႇၵေႃႈ ၵိူဝ်ၽွင်ဝၢၼ်ၼႆႉၵေႃႈ ဢဝ်ၽၵ်းၼႂ်းသူၼ်ၼႆႉ မႃးၵိၼ်ႁႂ်ႈၼႆၵေႃႈလႆႈၶႃႈၼႃႇ။ ယဝ်ႉၵေႃႈ ၶၢဝ်းသႂ်ႇမွၵ်ႇႁွမ် ၶႂ်ႈယွၼ်းလၢတ်ႈၶႃႈၼႃႇ ၽၵ်းယိူဝ်ႈၼၢင်းၶဵဝ် ဢၼ်ၽုၵ်ႇဝႆႉၸွမ်းသူၼ်ၼႆႉ မၼ်းမီးၽွၼ်းလီ ပေႃးယဝ်ႉၵေႃႈ မၼ်းလီတေႃႇပၢႆးယူႇလီၶႃႈၼေႃႈ။ ပီႈၼွင်ႉႁဝ်း ယႃႇပေၸႂ်လဵၵ်ႉဝႃႈ ဢလူဝ်း ဝၼ်းလဵဝ် ဝၼ်းလဵဝ်ၵေႃႈ ၵူၼ်းလႆႈၵိၼ်ၽၵ်းၶဵဝ်ယူႇတီႈတီႈၶႄႈၼႆႉၼႃႇ။ တီႈဝဵင်းလူင်ၼႆႉ ၽၵ်းၶဵဝ်ၼႆႉ ၵႃႈၼႃႇၶႃႈ ၵူႈၵေႃႉ မိူၼ်ၸိူင်ႉၼင်ႇ မၢၵ်ႇၶိူဝ်ၶွပ်ႇၼႆႉ မၢၵ်ႇၶိူဝ်ၶွပ်ႇသီၶၢဝ်ၼၼ်ႉၶႃႈၼႃႇ ထႆးႁွင်ႉမၢၵ်ႇၶိူဝ်ပေႃႇၼႆႉၶႃႈ။ ပေႃးပဵၼ်တၢင်းႁဝ်းၼႆႉ ႁဝ်းတေဝူၼ်ႉဝႃႈ ဢူဝ်း မၼ်းပေႃးၵႃႈႁၢင်ႈႁႂ်ႈၼႆ ၸွင်ႇမႅၼ်ႈၶႃႈ။ တၢင်းမိူင်းၼႆႉၼႆႉ ၵႃႈပႄႇၸႂ်ၶႃႈ။ မၢၵ်ႇတီႇဝႃႈ ၽၵ်းၵမ်ၸွၼ်းဝႃႈ ၽၵ်းၵမ်ၸွၼ်းၵေႃႈၵႃႈၶႃႈၼႃႇ။ ဢဝ်ၽၵ်းၵမ်ၸွၼ်းၼႆႉၵေႃႈ မီးၽွၼ်းလီၼႃႇၶႃႈၼေႃႈ။ ဢဝ်မႃးၶူဝ်ႈၵိၼ်ဝႃႈ ဢဝ်မႃး ဢၼ်ၼႆႉ ဢဝ်မႃးၸေႃးၵိၼ် ဢဝ်မႃးၵႅင်ၵိၼ်လႄႈ ႁဵတ်းၸိူင်ႉၼႆလႆႈမူတ်းၼေႃႈ။ မိူင်းၵူၼ်းလူင်ၼႆႉ တေပဵၼ်ၸိူင်ႉႁိုဝ်ၵႂႃႇတိၵ်းတိၵ်းၼေႃႈဝႃႈ ဢမ်ႇႁူႉယဝ်ႉၶႃႈ။ ၵေႃႈတေၶတ်းၸႂ်ဢဝ်မႃးဢပ်ႉတဵတ်ႉၼႄပၼ်ပီႈၼွင်ႉႁဝ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢမေႇရိၵၢၼ်ႇ ပၼ်ၾၢင်ႉမႃး ပေႃးမီး 5 ပီယဝ်ႉ လွင်ႈငမ်းယဵၼ်ၼႆႉ ၽႂ်ဢမ်ႇဢဝ်ၶဝ်ႈၸႂ်သင် ၶွမ်ႇမိဝ်ႇၼိတ်ႉၶဝ်ၼႆႉ တိုၼ်းပေႉၵိၼ် ၵူၼ်းမိူင်းၸဵမ်မိူဝ်ႈလႂ်ယဝ်ႉ ပၼ်ႁႅင်းဢမေႇရိၵၢၼ်ႇယူႇ တိုၵ်ႉႁႂ်ႈဢွင်ႇပေႉသေၵမ်း ယႃႇထွမ်ႇၽႂ်ယဝ်ႉ တိုၵ်းတိၵ်းတိၵ်းလႃႈ ၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈႁဝ်းၶႃႈ ၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၵၢင်ၼႆၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၽတ်ႉထယႃး ၶႅၼ်းထူၼ်ႈယဝ်ႉ ဢေႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉၶႃႈ ဢၼ်ၼၢင်းမွၵ်ႇယႃႈၶႃႈၼေႃႈ ဢမ်ႇၼၼ်ၵေႃႈ ၼၢင်းယိင်းဢၼ်ႁဵတ်းၵၢၼ်ၸိူင်ႉၼၼ်ၼႃႇ မၼ်းဢမ်ႇမႅၼ်ႈမၢႆမီႈၼႆၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းၶႃႈဢမ်ႇပေႃးငိၼ်းဝႃႈ ပိူၼ်ႈထတ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈထတ်းႁႅင်းၼေႃႈ။ ဢၼ်ၸွမ်းၼင်ႇတီႈၶႃႈႁဝ်း သႂ်ႇမၢၵ်ႇႁွမ်ပၵ်းတႃတူၺ်း လဵပ်ႈႁဵၼ်းတူၺ်းၶႃႈၼေႃႈ ဢၼ်တီႈပိူၼ်ႈမႃးတူင်ႉၼိုင်ၼႆႉ မိူဝ်ႈလဵဝ်တီႈၼႂ်းမိူင်းထႆးၼႆႉ ႁဝ်းၶႃႈၵေႃႈတေႁၼ်ၶႃႈၼေႃႈ လိူဝ်သေဝႃႈ ၽူႈမီးပုၼ်ႈၽွၼ်းၶဝ်ယဝ်ႉၼႆၵေႃႈ တေမီးပႃး ဢၼ်ပဵၼ်ၸုမ်းတူင်ႉၼိုင်တူင်ႇဝူင်းၵူၼ်းၶႃႈၼေႃႈ ပိူၼ်ႈတႄႉၵေႃႈဝႃႈ ယိူင်းဢၢၼ်းပိူဝ်ႈတႃႇတေ ၵႅတ်ႇၵင်ႈလွင်ႈႁူမ်ႇလူမ်ႈ လွင်ႈလွတ်ႈၽေးတီႈၼႂ်းမိူင်းၼႆသေၵေႃႈ ပိူၼ်ႈၵေႃႈမီးလွင်ႈပၵ်းတႃတူၺ်း လွင်ႈယူႇလွင်ႈၵိၼ် လွင်ႈႁဵတ်းတၢင်းသၢင်ႈၶွင်ၵူၼ်းယၢၼ်မိူင်းၶႃႈၼေႃႈ ဢမ်ႇဝႃႈတေပဵၼ်ၵူၼ်းမိူင်းလႂ်ၵေႃႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်လႆႈႁၼ်ပိူၼ်ႈပၵ်းတႃၼႆႉ မိူဝ်ႈလဵဝ်ၼႆႉ မၼ်းတေမီးမိူၼ်ၼင်ႇၵူၼ်းၼုမ်ႇ တီႈဢၼ်ပိူၼ်ႈတင်ႈပဵၼ်ၵႅင်ႉပဵၼ်ၸုမ်းၸိူင်ႉၼႆၼႆႉၶႃႈၼႃႇ ဢၼ်တူင်ႉၼိုင်တၢင်းဢွၼ်ႊလၢႆႊဝႃႈသင်ဝႃႈ ႁဵတ်းၸိူင်ႉၼႆ ဢၼ်ၼႆႉၵေႃႈ ၶႂ်ႈယွၼ်းပွင်ႇဝႃႈ ယႃႇပေဝူၼ်ႉဝႃႈပိူၼ်ႈဢမ်ႇႁၼ်ၶႃႈၼေႃႈ။ မၢင်ၵေႃႉတေဝူၼ်ႉဝႃႈ ဢလူဝ်း ႁဝ်းလၢတ်ႈၵႂၢမ်းတႆး ပိူၼ်ႈဢမ်ႇႁူႉယဝ်ႉ ႁဝ်းတူင်ႉၼိုင်ၼႂ်းတူင်ႇဝူင်းႁဝ်းၵူၺ်း ပိူၼ်ႈဢမ်ႇႁၼ်ယဝ်ႉၼႆ ပိူၼ်ႈႁူႉပိူၼ်ႈႁၼ်ယူႇၶႃႈၼႃႇ ပိူၼ်ႈၵေႃႈပၵ်းတႃတူၺ်းယူႇ။ ယဝ်ႉၵေႃႈထႅင်ႈဢၼ်ၼိုင်ႈ မိူၼ်ၸိူင်ႉၼင်ႇဢၼ် ၼၢႆးၼႃႈပွႆးၸႃးၶဝ်ၸိူဝ်းၼႆႉၵေႃႈမိူၼ်ၵၼ်ၶႃႈၼႃႇ ပိူၼ်ႈပၵ်းတႃတူၺ်းယူႇမိူၼ်ၵၼ်ယဝ်ႉၼႆၶႃႈဢေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈသမ်ႉ ဢၼ်ႁဵတ်းၵၢၼ် ၵႃႉၵႃႉၶၢႆၶၢႆ ဢၼ်ဢဝ်ငိုၼ်းမႃးဢူတ်ႇမႃးၸွႆႈၼႆၸိူဝ်းၼႆႉ ပိူၼ်ႈၵေႃႈပၵ်းတႃတူၺ်း။ ယဝ်ႉၵေႃႈထႅင်ႈဢၼ်ၼိုင်ႈသမ်ႉ ဢၼ်ႁပ်ႉသွၼ်လိၵ်ႈၸိူဝ်းၼႆႉၼႆႉၼႃႇ ပဵၼ်ၶူးသွၼ်ဝႃႈႁင်ဝႃႈႁဵတ်းၼႆၼႆႉ ဢၼ်ၼႆႉၵေႃႈပိူၼ်ႈပၵ်းတႃတူၺ်း။ လိူဝ်သေၼၼ်ႉၵေႃႈ ၵၢၼ်ၵႃႉၵၢၼ်ၶၢႆ ၵၢၼ်လၢႆလၢႆမဵဝ်းၶႃႈၼေႃႈ ပိူၼ်ႈပၵ်းတႃတူၺ်းႁဵတ်းၼႆၶႃႈ။ မၢင်မဵဝ်း မၢင်မဵဝ်းၼႆႉ ပိူၼ်ႈပၵ်းတႃတူၺ်းၶၢဝ်းတၢင်းႁိုင်ပဵၼ်လၢႆလိူၼ်ၶႃႈၼႃႇ ပိူၼ်ႈဢဝ်ၶေႃႈမုၼ်းသၢင်ႈသဵင်လၵ်းထၢၼ်မၼ်းဝႆႉႁႅဝ်ၵေႃႈ ပိူၼ်ႈၸင်ႇလူင်းၵူတ်ႇထတ်းၵမ်းလိုၼ်းႁႃႉသင်ႁႃႉႁဵတ်းၼႆဢေႃႈ။ ဢၼ်မႃးလၢတ်ႈၸိူင်ႉၼႆတႄႉၵေႃႈ ဢမ်ႇၸႂ်ႈလႄႈဝႃႈမႃးလွၵ်ႇငိုတ်ႈပီႈၼွင်ႉႁဝ်းၶႃႈၼေႃႈ ၵူၺ်းၵႃႈဝႃႈ ၶႂ်ႈယွၼ်းမႃးပွင်ႇႁႂ်ႈပီႈၼွင်ႉၶႃႈၶဝ်လႆႈႁပ်ႉႁူႉႁႅဝ်ၵေႃႈ ႁႂ်ႈၸၢင်ႈလႆႈၾၢင်ႉၵၼ်ၼၼ်ႉၼႃႇၼႆ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈတေႁၼ်ၶႃႈၼေႃႈ တီႈမိူင်းထႆးၼႆႉ တေမီးၽူႈမီးပုၼ်ႈၽွၼ်း CIB ၶဝ် DSI ၶဝ်ၼႆႉ မၼ်းပဵၼ်ၽူႈမီးပုၼ်ႈၽွၼ်းတီႈၶဝ်ဝႃႈ သုၼ်ၵၢင်ၶႃႈၼေႃႈ လုၵ်ႉမႃးတီႈႁွင်ႈၵၢၼ်လူင်ၾၢႆႇသုၼ်ၵၢင်ႁဵတ်းၼႆႉ ဢမ်ႇၸႂ်ႈၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈႁဵတ်းၼႆဢေႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ လူဝ်ႇပၼ်တၢမ်ႇဢွၼ်ၼၼ်ႉဝႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၼၢင်းယိင်းသၢဝ်လဝ်း မႄႈမွၵ်ႇယႃႈ ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တႃႇတေဢုပ်ႇၵၼ်လႆႈၼၼ်ႉ မၼ်းယၢပ်ႇယဝ်ႉ ရတ်ႉသျႃးဢမ်ႇယွမ်းပၼ် ႁႂ်ႈတူၵ်းလူင်းၵၼ်ငၢႆႈငၢႆႈၼႆၼေႃႈ။ ဢေႃႈၶႃႈ ဝူင်ႈၵၢင်ရတ်ႉသျႃးလႄႈတင်းယူႇၶရဵၼ်းၵေႃႈ မႃးႁႅင်းထႅင်ႈၶႃႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈဢွၼ်ၵၼ်မႆႈၸႂ်ႁႅင်းဢေႃႈ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၸႂ်ႈႁႃႉ မိူင်းတၢင်းပွတ်းတွၼ်ႈပုၼ်ႉသမ်ႉ မၼ်းပဵၼ်မိူင်းတီႈဢၼ်ဢွၵ်ႇႁႅင်းထၢတ်ႈ တီႈပွတ်းဝၼ်းဢွၵ်ႇၵၢင်ၼႆႉ ပဵၼ်မိူင်းတီႈဢၼ်ဢွၵ်ႇၼမ်ႉမၼ်း ပေႃးယဝ်ႉၵေႃႈ ၼႂ်းလုၵ်ႈလုမ်ႈၾႃႉႁဝ်းၼႆႉၼေႃႈ လၢႆလၢႆမိူင်းၼႆႉၵေႃႈ သမ်ႉလႆႈပိုင်ႈဢိင်ၼမ်ႉမၼ်းၼၼ်ႉၼႃႇ။ ပေႃးဝႃႈၼမ်ႉမၼ်းၸၢၵ်ႈၼႆ မိူဝ်ႈဢွၼ်တၢင်းၼႆႉ ႁဝ်းၵေႃႈဝူၼ်ႉဝႃႈ ၼမ်ႉမၼ်းၸၢၵ်ႈထႅမ် ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၵူၺ်းႁဵတ်းၼႆၼေႃႈ။ ဢၵျွင်းဝႃႈ ၼႂ်းလွၵ်းၵၢတ်ႇ ၼႂ်းလွၵ်းၵၢၼ် လၢႆလၢႆတီႈလၢႆလၢႆတၢင်း ပိူၼ်ႈၵေႃႈလႆႈပိုင်ႈဢိင်ၼမ်ႉမၼ်း ႁဵတ်းၼႆ မၼ်းတိူဝ်ႉၶိူၵ်ႈႁႅင်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇတီႈရတ်ႉသျႃးၵေႃႈ ပဵၼ်မိူင်းတီႈဢၼ်ဢွၵ်ႇႁႅင်းထၢတ်ႈၼမ်ၶႃႈၼႃႇ ပဵၼ်မိူင်းတီႈသူင်ႇၵႅတ်ႉသ် လၢႆၸိူဝ်းၼႆႉ ႁဵတ်းၼႆၼႆႉ ႁဵဝ်ႈၵေႃႈ မိူဝ်ႈလဵဝ်ၼႆႉသမ်ႉ ပိူၼ်ႈႁႂ်ႈမုင်ႈၸူးႁဵတ်းတီႈၵၼ်ၼႆႉ တီႈႁူင်းထၢတ်ႈဝႃႈ ႁူင်းၾႆးၾႃႉဝႃႈ ႁူင်းၼမ်ႉမၼ်းဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၵၢင်ၼႂ်ၼႆႉၶႃႈၼေႃႈ။ တိုၼ်ႇၵၼ်လၢႆမူင်းၼေႃႈ ပီႈၼွင်ႉႁဝ်း။ မိူၼ်ၼင်ႇဝႃႈ ႁဝ်းၶႃႈယူႇမိူင်းၼႆႉ တိုၼ်ႇၶၢဝ်းယၢမ်းၵႃႈၼၼ်ႉၵႃႈၼႆႉၼႆႉၶႃႈၼေႃႈ။ ၵေႃႈဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈ။ မႃးထႅင်ႈၶႃႈၼေႃႈ ပီႈသၢမ်ၽွႆးတႅမ်ႈမႃး မႂ်ႇသုင်ၶႃႈ ယိၼ်းၸူမ်းၸွမ်းၵူၼ်းမိူင်းၸိူဝ်းဢၼ်မီးၵူၼ်းၸႂ်လီ ၸွႆႈထႅမ်ၼမ်ႉမၼ်းၶၼ်ထုၵ်ႇ မိူၼ်လၢႆလၢႆၼၼ်ႉၶႃႈ။ မိူင်းတႆးႁဝ်းတႄႉ ဢမ်ႇမီးလေႃႇၸိူင်ႉၼၼ် ယိင်ႈၵပ်ႉၵိၼ်း ယိင်ႈၵူၼ်းမီးငိုၼ်း ပေႉၵိၼ်ၵူၼ်းၵွတ်ႇၵူၼ်းၽၢၼ်ၵူၺ်းယဝ်ႉ ဢၼ်ၼမ်လိူင်ႇမႃးၼႆႉၼေႃႈ။ ဢေႃႈ ဝႃႈၼၼ်ၼေႃႈ။ လႆႈငိၼ်းၸိူင်ႉၼႆယဝ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီၶႃႈၼေႃႈ။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယူႇတိုၵ်းႁႂ်ႈဢွင်ႇပေႉ ၶွမ်ႇမိဝ်ႇၼိတ်ႉသေၵမ်းၼႆၶႃႈဝႃႈ။ ဢေႃႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆၼေႃႈ ပီႈၸၢႆးၸၢႆးႁဝ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး ယဝ်ႉၵေႃႈ တွင်ႈတၵ်ႉၵၼ်မႃးၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပီႈႁဝ်းၶႃႈတႅမ်ႈမႃး ပီႈလၢၼ်ၼႆၼေႃႈ တေယွၼ်းႁွင်ႉဝႃႈပီႈလၢၼ် ပေႃးဢွၵ်ႇၸိုဝ်ႈၽိတ်းၼႆ ဢဝ်ၶႂၢင်းမၼ်းဢိတ်းၶႃႈၼႃႇ။ ပၢင်တိုၵ်းဢၼ်ပဵၼ်ယူႇမိူဝ်ႈလဵဝ်ၼႆႉ တႄႇငဝ်ႈမၼ်းပဵၼ်ရတ်ႉသျႃးၵေႃႉတႄႉ ႁဵတ်းပၢင်တိုၵ်းဢၼ်ဢိတ်ႇသရေးၺႃး ပၢင်တိုၵ်းၼၼ်ႉၵေႃႈ ပဵၼ်ၽႅၼ်ပူႇတိၼ်ႇၼၼ်ႉၵမ်းလဵဝ်ယဝ်ႉ။ ဢမေႇရိၵၢၼ်ႇပဵၼ်ပၢင်တိုၵ်းၵၼ်တင်းဢီႇရၢၼ်ႇၼၼ်ႉ မၼ်းၵပ်းၵၢႆႇၵၼ်တင်းပၢင်တိုၵ်း ရတ်ႉသျႃးယူႇၶရဵၼ်းၼၼ်ႉယဝ်ႉဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ မႃးထႅင်ႈၶႃႈၼေႃႈ ပီႈဢွၼ်ႇၶမ်းႁဝ်း ႁပ်ႉထွမ်ႇယူႇၵူႈၶၢဝ်းယၢမ်းၶႃႈ။ ဢေႃႈ ယိၼ်းၸူမ်းတႄႉ လီတႄႉတႄႉၶႃႈ တီႈပီႈၼွင်ႉၶႃႈလႆႈၸႂ်ထွမ်ႇၶႃႈၼေႃႈ။ လီၾၢင်ႉတႄႉၶႃႈဢေႃႈ ၼႆဝႃႈ။ ၸႂ်ႈဢေႃႈ ၽေးသၽႃႇဝမိူဝ်ႈလဵဝ်ၼႆႉ မၼ်းလီၵူဝ်ၼႃႇၶႃႈၼေႃႈ။ ၵမ်ႇၽႃႇလူင်ႁဝ်းၼႆႉ တေပဵၼ်ႁိုဝ်ၵႂႃႇဢမ်ႇႁူႉ မၢင်ပွၵ်ႈၼႆႉ ဝူၼ်ႉၵေႃႈ သမ်ႉဢမ်ႇၶႂ်ႈၵႂႃႇဢႃႈၶႃႈၼႃႇ။ ၽေးၾူၼ်ၵေႃႈၵႅမ်ၼေႃႈ ၽေးၾႃႉၽႃႇၵေႃႈႁႅင်း ၽေးလူမ်းၵေႃႈႁႅင်းၼႃႇ ၽေးၾႆးၵေႃႈႁႅင်းထႅင်ႈ ၽေးႁွၼ်ႉမႆႈၵေႃႈႁႅင်းထႅင်ႈ ၽေးပၢင်တိုၵ်းၵေႃႈမႃးထႅင်ႈၼႆႉၼႃႇ။ ဢေႃႈၶႃႈ ယူႇၵျွၵ်ႉမႄးသေထွမ်ႇ ယူႇၵျွၵ်ႉမႄး ၵျွၵ်ႉမႄးၽႃႉၵၢမ်ႈတင်းဝၼ်းယဝ်ႉၶႃႈ။ ဢေႃႈ ဝႃႈၼၼ်ၼေႃႈ။ ပေႃးၾူၼ်တူၵ်းပၼ်ဢိတ်းၵေႃႈလီယူႇၶႃႈၼေႃႈ။ ၵူၺ်းၼႃႇဝႃႈ ယႃႇပေပႃးလူမ်းၼေႃႈ။ ပေႃးပႃးလူမ်းႁႅင်းၼႆႉ ဢလူဝ်ႇဝႆႉလီၵူဝ်ၼႃႇ။ လင်ၶႃးၼႆႉ ပေႃးပိဝ်ဢႃႈ မိူၼ်ၸိူင်ႉတီႈမိူင်းလႃးၼႆႉၼေႃႈ လင်ၶႃးလဵၵ်းၽိူၵ်ႇဝႃႈ လင်ၶႃးၵပိူင်ဝႃႈ ပိဝ်ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈၼၢင်းယိင်းထႆး ၺႃးၵၼ်ႉၸၼ်လႄႈႁႅမ်ၼၼ်ႉ ယွၼ်ႉဢမ်ႇထွမ်ႇၶၢဝ်ႇၼၼ်ႉၼႃႇၼေႃႈဝႃႈ။ ၸႂ်ႈဢေႃႈ ၵၢၼ်တီႈထွမ်ႇၶၢဝ်ႇယူႇတႃႇသေႇၼႆႉၵေႃႈ ပဵၼ်လွင်ႈတီႈလီၶႃႈၼေႃႈ။ မၼ်းတေႁဵတ်းႁႂ်ႈႁဝ်းၶႃႈႁူႉငဝ်းလၢႆးလၢႆတီႈၵူၺ်း ဢမ်ႇၵႃး မၼ်းၸၢင်ႈပဵၼ်ၶေႃႈၾၢင်ႉပႃးႁဵတ်းၼႆၼေႃႈ။ မႃးထႅင်ႈၶႃႈ ပီႈၸၢႆးလိူၼ် ယိၼ်းလီႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း တီႈတူင်ႉတၵ်ႉဝႃႈ ၸိူင်ႉၼႆၼေႃႈ။ သင်ဝႃႈၶေႃႈၵႂၢမ်းဢၼ်လႂ်တီႈဝႃႈ မၼ်းတူၵ်းႁူင်တူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃး ဢမ်ႇၼၼ်ၵေႃႈ ၶႃႈဢမ်ႇလႆႈတဵၵ်းႁူဝ်ၸႂ်ပၼ်လႄႈ ၸိူင်ႉၼႆၼႆ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ပွင်ႇၸႂ်သေ ဝၢင်းၶႂၢင်းပၼ်သေၵမ်းၼႆၶႃႈၼေႃႈ။ ယွၼ်ႉဝႃႈ ၶွမ်းမႅၼ်ႉမၼ်းသွၼ်ႈဝႆႉၶႃႈၼေႃႈ ၶႃႈႁဝ်းဢမ်ႇႁၼ် ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။